မႂ်ႇသုင်တႆးၵေႃႉ တမ်းလွင်ႈသဵင်ၶႃႈ။ မိူဝ်ႈၼႆႉၼႆၵေႃႈ တေမႃးလၢတ်ႈၼႄတႆးၵေႃႉၶဝ်ဝႃႈ ႁႃငိုၼ်းလႆႈ ၵူႈဝၼ်း 1 တေႃႇလႃႇ ၵူႈဝၼ်းၼႆၶႃႈၼေႃႈ။ ႁဝ်းၵေႃႈတေလႆႈၸႂ်ႉဢႅပ်ႉဢၼ်ၼိုင်ႈၶႃႈၼေႃႈ။ ဢႅပ်ႉဢၼ်ၼၼ်ႉၼႆၵေႃႈ တေပဵၼ် CLIP Clip CLAP Clip Clip Clips ၼႆၼေႃႈ။ Clip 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 Clips မၼ်းၵေႃႈပဵၼ် သွပ်ႉဝႄး ဢၼ်ၼိုင်ႈ မိူၼ်ၼင်ႇဢၼ်ၶႃႈတၢင်ႇၵွၼ်ႇဝၼ်းၼၼ်ႉ ဝၢဝ်းၶွႆႇ ၶႃႈၼေႃႈ။ ၵေႃႈၼႆႉတႄႉ မၼ်းတေလႆႈၼမ်ၸိူင်ႉၼၼ်ၶႃႈၼေႃႈ။ 1 တေႃႇလႃႇၼႆႉၵေႃႈ ႁဝ်း ပေႃးဝႃႈ ၶႃႈတေပၼ်ဝႆႉ မၢႆ ရီႇတိမ်းၶူတ်ႉ ပႃႈတႂ်ႈဝီႇတီႇဢူဝ်ႇႁူဝ်ၼႆႉၼႆၶႃႈၼေႃႈ။ ယဝ်ႉတေပၼ်လိင်ႉဢၼ်ၼႆႉ ယဝ်ႉတႄႉၵေႃႈ ၶဝ်ႈၵႂႃႇၼႂ်း ပေႃးၸႂ်ႉ ဢႅၼ်ႇတရွႆႉ ၼႆၵေႃႈ ၸႂ်ႉ ၶဝ်ႈၼႂ်း ပလေးသတူဝ်း ၵေႃႈ တႅမ်ႈႁႃ ၶလိပ်ႉၶလႅပ်ႉ ၼႆၶႃႈၼေႃႈ။ တေဢွၵ်ႇမႃးႁၢင်ႈမၼ်း။ ယဝ်ႉၵေႃႈ ၼၼ်ႉၵေႃႈ တႄႉၵေႃႈ ၶဝ်ႈၵႂႃႇတီႈလိင်ႉတၢင်းတႂ်ႈၼႆႉၶႃႈ ပၼ်ဝႆႉတၢင်းတႂ်ႈၼႆႉၵေႃႈ တဵၵ်းၶဝ်ႈတီႈလိင်ႉၼၼ်ႉၼႆၶႃႈၼေႃႈ။ မၼ်းတေပေႃႇမႃး ယဝ်ႉၵေႃႈ တႄႉၵေႃႈ ၶဝ်တေတွင်းလွတ်ႈလႆႈ ၵမ်းသိုဝ်ႈ ဢႅပ်ႉဢၼ်ၼၼ်ႉၼႆၶႃႈၼေႃႈ။ မၼ်းတေမီးဢၼ်လဵင်ႉပႃ ယဝ်ႉ ဢၼ်လဵင်ႉပႃ ႁႃလႆႈငိုၼ်းၶႃႈၼေႃႈ။ ယဝ်ႉၵေႃႈ လဵၼ်ႈၵဵမ်းလၢႆမဵဝ်းလၢႆမဵဝ်းၶႃႈၼေႃႈ။ ယဝ်ႉၵေႃႈ တူၺ်းဝီႇတီႇဢူဝ်ႇသေ ယဝ်ႉၵေႃႈ လႆႈၶွႆႇၼႃႇ။ ပေႃးလႆႈၶွႆႇမႃး 100,000 ၶွႆႇၼႆ တေလႆႈ 1 တေႃႇလႃႇၶႃႈၼေႃႈ။ ၶွႆႇၼၼ်ႉ မၼ်းႁႃငၢႆႈၶႃႈ။ ဢဝ်ႁဝ်းလဵၼ်ႈၵဵမ်း ၶဝ်ႈတူၺ်းၵူႈဝၼ်း ၶဝ်ႈတူၺ်းဝီႇတီႇဢူဝ်ႇၵေႃႈလႆႈမႃး ယဝ်ႉလဵၼ်ႈၵဵမ်းၵေႃႈလႆႈထႅင်ႈ။ ယဝ်ႉၵေႃႈ ပေႃးႁဝ်း ဢိၼ်ႇဝၢႆႉ ၾရႅၼ်ႉ ၼႆ ၽိတ်ႈမွၵ်ႇတႆးၵေႃႉ ႁႂ်ႈလဵၼ်ႈဢၼ်ၼႆႉ ႁႂ်ႈလဵၼ်ႈဢႅပ်ႉၼႆႉၼႆၵေႃႈ တေလႆႈထႅင်ႈ 1 တေႃႇလႃႇၶႃႈၼေႃႈ။ ပေႃးႁဝ်းတဵမ် 5 တေႃႇလႃႇယဝ်ႉၼႆၵေႃႈ ႁဝ်းတေထုၵ်ႇလႆႈၶႃႈၼေႃႈ 5 တေႃႇလႃႇ 20 တေႃႇလႃႇ။ ၵဵမ်းဢၼ်ၶႃႈလႆႈၸႂ်ပိူၼ်ႈၼႆႉၵေႃႈ ပဵၼ်ဢၼ်လဵင်ႉပႃၶႃႈ။ ပေႃးလဵင်ႉပႃ လဵင်ႉပႃၼႆႉ ႁဝ်းတေၶဝ်ႈၼႂ်းၵဵမ်းလဵင်ႉပႃၶႃႈၼေႃႈ။ ႁဝ်းလဵင်ႉပႃၼိုင်ႈတူဝ်ၼႆႉ ပေႃးလဵင်ႉလႆႈႁိုင်မႃး ႁဝ်းလဵင်ႉႁိုင်မႃး ႁိုင်မႃး တူဝ်ယႂ်ႇမႃးၼႆႉ မၼ်းတေလႆႈယူႇမွၵ်ႈ 5 တေႃႇလႃႇ 10 တေႃႇလႃႇ။ ပေႃးဝႃႈပႃမၼ်းပဵၼ်ပႃၶမ်း ပႃၶမ်း ပႃဢၼ်ယႂ်ႇလူင်လူင်ၼႆၵေႃႈ တေလႆႈတေႃႇလႃႇၶႃႈၼေႃႈ။ တေလႆႈတေႃႇလႃႇ ၵမ်းသိုဝ်ႈမၼ်းလႆႈၶွႆႇၶႃႈၼေႃႈ။ ပႃဝၢင်းတူဝ်လႆႈ လႆႈၶွႆႇလၢႆလၢႆၵူၺ်း။ တေႃႇထိုင်လႄႈပႄႇမၼ်းသုင်သုင်ၶိုၼ်ႈၼႆၵေႃႈ ႁဝ်းတေၶၢႆလႆႈ 1 တေႃႇလႃႇ 10 တေႃႇလႃႇ ၼၼ်ႉၼႆ 15 တေႃႇလႃႇၼႆ ၸိူင်ႉၼႆၶႃႈၼေႃႈ။ မီးတီႈႁဝ်းလဵၼ်ႈၶႃႈ။ ယဝ်ႉ ၵဵမ်းမီးလၢႆဢၼ်ၶႃႈ လၢႆလၢႆမီးထႅင်ႈလၢႆမဵဝ်းဢႃႈ။ တႆးၵေႃႉၶဝ် ၶဝ်ႈလႄႈ ဢဵၼ်တူၺ်းၶႃႈ လဵၼ်ႈတူၺ်းၶႃႈၼေႃႈ။ တႃႇတေ ဝိတ်ႉတရေႃး တႃႇတေဢဝ်ထုၵ်ႇငိုၼ်းၼၼ်ႉတႄႉၵေႃႈ မၼ်းတေလႆႈၸႂ်ႉၽေႇပႃႇၶႃႈၼေႃႈ။ ၽေႇပႃႇ တႃႇႁဵတ်းၽေႇပႃႇၵေႃႈ လႆႈၸႂ်ႉၵျီႇမေးၶႃႈ။ ပေႃးႁဵတ်းၽေႇပႃႇယဝ်ႉၼႆၵေႃႈ ပေႃးငိုၼ်းမီး 5 တေႃႇလႃႇၼႆၵေႃႈ သႂ်ႇၶဝ်ႈမႃးၼႂ်းၽေႇပႃႇၵေႃႈ ႁဝ်းလႄႈ ယဝ်ႉၵေႃႈ ၸႂ်ႉဢဝ်ပၢၼ်ႁဝ်းၵပ်း ဢဝ်ၶိုၼ်းသူင်ႇၶဝ်ႈၼႂ်းပၢၼ်ၼၼ်ႉၼႆၵေႃႈ လႆႈၵမ်းသိုဝ်ႈၶႃႈၼေႃႈ။ ၸၢမ်းၶဝ်ႈလဵၼ်ႈတူၺ်းၶႃႈ။ တႆးၵေႃႉၶဝ် ပွင်ႇၸႂ်မႃးၵၼ် ထၢမ်မႃးၼႂ်းၶွမ်းမႅၼ်ႉၼၼ်ႉၼႆၶႃႈၼေႃႈ။ ၶႃႈတေပၼ်ဝႆႉ မၢႆရီႇတိမ်းၶူတ်ႉ ပေႃးၸႂ်ႉရီႇတိမ်းၶူတ်ႉၼႆ တေလႆႈ 1 တေႃႇလႃႇၶႃႈၼေႃႈ။ ရီႇတိမ်းၶူတ်ႉမၢႆၼႆႉ ၶႃႈတေပၼ်ဝႆႉၼႂ်းတၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉၼႆႉ တႆးၵေႃႉၶဝ်ပႆႇသပ်းပၼ်ၶႃႈ။ မိူဝ်ႈၼႆႉ မီးဝီႇတီႇဢူဝ်ႇသင်သင်မႃးတၢင်ႇလႄႈၵေႃႈ တၢင်ႇပၼ်တႆးၵေႃႉၶဝ် ဝီႇတီႇဢူဝ်ႇၼႆႉ ၸၢမ်းလဵၼ်ႈတူၺ်းၶႃႈၼေႃႈ။ ၶႅၼ်းၼႆႉ ယူႇလၢႆလၢႆ လဵၼ်ႈၾဵတ်ႉပုၵ်ႉၵေႃႈ ဢမ်ႇလႆႈသင်ၼႆၵေႃႈ တူၺ်းဝီႇတီႇဢူဝ်ႇ ၸိူင်ႉႁုၼ်ႈၶူဝ် ၸိူင်ႉၼႆၼႆၵေႃႈ မၼ်းတေႁဵတ်းလႆႈလႄႈ ႁဝ်းလႆႈငိုၼ်းၶွႆႇမႃးၼေႃႈ။ ၶႂ်ႈတူၺ်းၸိူင်ႉၼႆၵေႃႈ တူၺ်းၼႆ တူၺ်းလၢႆလၢႆၵေႃႈ မၼ်းတေလႆႈမႃးၶႃႈၼေႃႈ။ မၼ်းတေလႆႈမႃးၶွႆႇ ယဝ်ႉၵေႃႈ လႅၵ်ႈတေႃႇလႃႇလႆႈၼႆ။ တႆးၵေႃႉၶဝ် ၸၢမ်းလဵၼ်ႈတူၺ်းၶႃႈ ပေႃးဢမ်ႇယုမ်ႇၼႆၵေႃႈၼေႃႈ။ ဢၼ်ၼႆႉတႄႉ မၼ်းလႆႈငၢႆႈၶႃႈၼေႃႈ။ မၼ်းမိူၼ်ဢႅပ်ႉတၢင်ႇဢၼ် ဢႅပ်ႉၼႆႉတႄႉ မၼ်းလႆႈတႄႉၼႆၶႃႈၼေႃႈ။ တႆးၵေႃႉ ၶွပ်ႈၸႂ်တၢင်းမၼ်းသဵင်ႈ။